လွင်ႈယႂ်ႇတွၼ်ႈတႃႇၽူၼ်းၵူႈလုၵ်ႈလုၵ်ႈလႄႈ လွင်ႈယႂ်ႇတွၼ်ႈတႃႇၶိူင်ႈၵူၼ်းဢၼ်တႄႉတႄႉၶႃႈ။ ပဵၼ်ဢၼ်လွင်ႈယႂ်ႇတွၼ်ႈတႃႇ ဢၵွၵ်ႉမၢႆလပ်ႉၸဝ်ႈၵဝ်ႇၵူၼ်းဢၼ်လႄႈ ၵွပ်ႈၼၼ် သင်ဝႃႈပီႈၼွင်ႉၶဝ်လိုမ်းလၢႆးမၼ်းၼႆလႄႈ ဢမ်ႇၼၼ်ၵေႃႈ ဢမ်ႇမေႃႁႃႉ ဢမ်ႇၼၼ်ၵေႃႈ ၸီႇမေးၸဝ်ႈၵဝ်ႇ ဢမ်ႇတွင်းမၢႆလပ်ႉမၼ်းႁႃႉၼႆ ၵေႃႈလႆႈလၢႆးၼၼ်ႉၼႆ တူၺ်းၵႂႃႇမၼ်းဝီႇတီႇဢူဝ်ႇၼႆႉ ပေႃးသုတ်းၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶဝ်ႈၵႂႃႇၼႂ်းၸီႇမေးႁဝ်းၼၼ်ႉၶႃႈ။ သင်ဝႃႈၶဝ်ႈမႃးၼႂ်းၸီႇမေးႁဝ်းယဝ်ႉ ဝႃႈၼႆၸိုင် ႁဝ်းၶဝ်ႈၵႂႃႇပၼ်တီႈ ၸီႇမေးပရူဝ်ႇၾၢႆႇႁဝ်းၼၼ်ႉၶႃႈ။ သင်ဝႃႈမႃးထိုင်တီႈၼႆႈယဝ်ႉၼႆ ႁဝ်းၼဵၵ်းပၼ်တီႈဢၼ်ပဵၼ်တူဝ်လိၵ်ႈသွမ်ႇသွမ်ႇတၢင်းၼိူဝ်ၼၼ်ႉၶႃႈ ဢၼ်ဝႃႈ တီႈဢေႇ ၸီႇမေး ဢၵဝ်ႉ သီႇမၼ်ႇယၼ် ၼႆၼၼ်ႉၶႃႈ။ ႁဝ်းၶဝ်ႈၵႂႃႇပၼ်တီႈၼၼ်ႈၶႃႈ။ သင်ဝႃႈႁဝ်းၶဝ်ႈမႃးယဝ်ႉ ပေႃးဝႃႈၼႆၸိုင် ႁဝ်းၶႃႈလၢႆႈလူင်းတၢင်းတႂ်ႈလႄႈ တေမီး ၸီႇမေး သၵဝတ်ႉ ၼႆသေ တေမီးႁၢင်ႈမွၵ်ႇသၢမ်ဢၼ်ၼၼ်ႉၶႃႈ။ ႁဝ်းၼဵၵ်းပၼ်ဢၼ်ၼၼ်ႉၼႆ သင်ဝႃႈႁဝ်းၶႃႈ ဢမ်ႇတွင်းမၢႆလွၵ်ႉမၼ်းယဝ်ႉၼႆ တေလႆႈသႂ်ႇမၢႆလွၵ်ႉဢၼ်မႂ်ႇၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ၼႆႉတေပဵၼ်တွၼ်ႈတႃႇႁဝ်းတေသႂ်ႇမၢႆလွၵ်ႉဢၼ်မႂ်ႇၼႆလႄႈ တၢင်းၼိူဝ်လႄႈတၢင်းတႂ်ႈ ႁဝ်းတေလႆႈသႂ်ႇမိူၼ်ၵၼ်သေယဝ်ႉ ႁဝ်းၶႃႈတေလႆႈၼဵၵ်းသိုပ်ႇၵႂႃႇတၢင်းၼႃႈၼႆ သင်ၸိူဝ်ႉဝႃႈယဝ်ႉတူဝ်ႈၵႂႃႇလီငၢမ်းယဝ်ႉၼႆၵေႃႈ မၢႆလပ်ႉဢၼ်ၼၼ်ႉတေပဵၼ်မၢႆလပ်ႉၸီႇမေးၸဝ်ႈၵဝ်ႇၼႆလႄႈ ႁဝ်းတေလႆႈတွင်းဝႆႉႁႂ်ႈလႆႈၼႆၶႃႈၼေႃႈ။ မၢႆဝႆႉၼႆၵေႃႈလီ ယွၼ်ႉပိူဝ်ႈမၼ်းလွင်ႈယႂ်ႇတႄႉတႄႉၶႃႈ။